ၾၢင်ႉသတိ ၸိူဝ်းၸႃႉဢၼ်ၵျိူၵ်ႈၵိၼ် ဢမ်ႇၼၼ် လႆႈၸႂ်ၵိၼ် တၢင်းၵိၼ်တၢင်းယမ်ႉ ဢၼ်ဝၢၼ်ဢၼ်ၸဵမ်း လႄႈ ဢၼ်မၼ်းၼမ်ႉဢတ်းလူမ်း လႄႈ တၢင်းၵိၼ်ဢၼ်မီးၶႆမၼ်းၸိူဝ်းၼၼ်ႉ သင်ဝႃႈၵိၼ်တႃႇသေႇလႄႈ ၵိၼ်မႃးပီယၢဝ်းၶၢဝ်းႁိုင် ပေႃးၼႆၸိုင် မီးၽွၼ်းႁၢႆႉတေႃႇတူဝ်ၶိင်းၵူၼ်းႁဝ်း တႄႉတႄႉဝႃႈဝႃႈ ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 7 လိူၼ်ၸူႇလၢႆႇ ပီ 2026 ယူႇတီႈ ပရၢႆးဢၼ်ႇ ၸွၼ်ႇသၼ်ႇ ၽူႈၸၢႆးၵေႃႉဢၼ်မီးၸိုဝ်ႈသဵင်ဝႃႈ ပၢႆးယူႇလီ ၶႅမ်ႉလိူဝ်သေပိူၼ်ႈ ၼႂ်းလူၵ်ႈၵမ်ႇၽႃႇ။ ၵမ်းလိုၼ်းသုတ်း မၼ်းၸၢႆးပဵၼ်တၢင်းပဵၼ်ႁၢဝ်ႈႁႅင်း ထိုင်တီႈယူတ်းယႃယၢပ်ႇတႄႉတႄႉ ႁႃယၢပ်ႇတႄႉတႄႉလႄႈ ယင်းပႆႇႁၼ်ယႃႈယႃမၼ်းလူးၵွၼ်ႇ ဝႃႈၼႆ။ မၼ်းၸၢႆးပဵၼ်ၸၢဝ်းၶိူဝ်းဢမေႇရိၵၢၼ်ႇ ပဵၼ်ၽူႈမၢၵ်ႈမီးလူင်ၵေႃႉၼိုင်ႈ ပဵၼ်ၸဝ်ႈၶွင်ပရူဝ်ႇၵျႅၵ်ႉ ၵဵဝ်ႇၵပ်းလူၺ်ႈလွင်ႈၵၢၼ်တိုတ်ႉၸၼ် ၽႃႇႁၢင်ႈၵူၼ်းႁဝ်း ယႃႇႁႂ်ႈၸဵဝ်းထဝ်ႈၸဵဝ်းႁဵဝ်ႈ ဢၼ်ၸိုဝ်ႈသဵင်လိုဝ်းလင်ၵႂႃႇတင်းၵမ်ႇၽႃႇ ၶၢမ်ႇလူင်းတိုၼ်း 1 ပီလႂ် လၢႆလၢႆလၢၼ်ႉတေႃႇလႃႇ။ သင်ဝႃႈၼပ်ႉပဵၼ်ငိုၼ်းထႆးၸိုင် တေႃႇပီတေႃႇပီၼႆႉ မၼ်းၸၢႆးလုမ်းလႃးပၢႆးယူႇလီတူဝ်ၶိင်းမၼ်း 65 လၢၼ်ႉဝၢတ်ႇ ငိုၼ်းထႆး ဝႃႈၼႆ။ မၼ်းၸၢႆးၶၢမ်ႇလူင်းတိုၼ်း 1 ပီလႂ် လၢႆလၢၼ်ႉတေႃႇလႃႇလႄႈ တႃႇပၢႆးယူႇလီတူဝ်ၶိင်းမၼ်းၸၢႆး ၵူၼ်းၵမ်ႈပႃႈၼမ် သမ်ႉပေႃးဢွၼ်ၵၼ်ယုၵ်ႉယွင်ႈဝႃႈ ပဵၼ်ၽူႈဢၼ်တူၺ်းထိုင်ပၢႆးယူႇလီ ၶႅမ်ႉလိူဝ်သေပိူၼ်ႈ ၼႂ်းလူၵ်ႈၵမ်ႇၽႃႇ ဝႃႈၼႆ။ ၵူၺ်းၵႃႈ မိူဝ်ႈပူၼ်ႉမႃးၼႆႉၵူၺ်း တၢမ်တူဝ်မၼ်းၸၢႆး လႆႈၽူတ်ႉလူင်း လႆႈတႅမ်ႈလူင်း ၼႂ်းသူဝ်ႇသျႄႇမီႇတီႇယႃႇဝႃႈ ၶၢဝ်ႇႁၢႆႉတွၼ်ႈတႃႇမၼ်းၸၢႆး ပဵၼ်တၢင်းပဵၼ် ၼမ်ႉဢႅတ်ႉသိတ်ႉ ၼႂ်းႁူင်းၶဝ်ႈ ၶိုၼ်ႈႁဵတ်းႁၢႆႉတူဝ်မၼ်းၶိုၼ်းလႄႈ ၵူၺ်းၵႃႈ ၼႂ်းၶၢဝ်ႇႁၢႆႉၼၼ်ႉသမ်ႉ မီးၶၢဝ်ႇလီယူႇ။ မၼ်းၸၢႆးတေၶတ်းၸႂ်ႁႃလၢႆးတၢင်း ယူတ်းယႃပၢႆးယူႇလီမၼ်းၸၢႆး တေလီၶိုၼ်း တေမႃးသိုပ်ႇပိုၼ်ၽႄပၼ်ၵူၼ်းတင်းၼမ်တင်းလၢႆၶိုၼ်း ဝႃႈၼႆ။ မၼ်းၸၢႆးလၢတ်ႈဝႃႈ မိူဝ်ႈဢွၼ်တၢင်း မၼ်းၸၢႆးၼႆႉ ဢမ်ႇၸႂ်ႈၵူၼ်းႁၵ်ႉသႃပၢႆးယူႇလီမိူၼ်ၵၼ်။ မိူဝ်ႈၵေႃႉလဵၵ်ႉ မၼ်းၸၢႆးၵျိူၵ်ႈၵိၼ်တၢင်းၵိၼ်ဢၼ်ဝၢၼ်ဢၼ်ၸဵမ်း ၼမ်ႉဢတ်းလူမ်းလႄႈ တၢင်းၵိၼ်ဢၼ်မီးၶႆမၼ်းၼမ်ၸိူဝ်းၼႆႉ။ ဝၢႆးသေမၼ်းမေႃႁဵတ်းၵၢၼ်ပၢႆးမၢၵ်ႈမီးလႄႈ လႆႈတူၺ်းထိုင်ပၢႆးယူႇလီ လုမ်းလႃးလုၵ်ႈမၼ်းၸၢႆး ထိုင်သၢမ်ၵေႃႉယဝ်ႉၼၼ်ႉ ႁဵတ်းႁႂ်ႈမၼ်းၸၢႆးဝူၼ်ႉၼမ်ၶမ်ၸႂ်လႄႈ ပဵၼ်တၢင်းပဵၼ်မႃးထႅင်ႈၼႆယဝ်ႉ။ မၼ်းၸၢႆးယင်းသိုပ်ႇလၢတ်ႈဝႃႈ ၵၢပ်ႈပၢၼ်ဢၼ် AI လႄႈ ထႅၵ်ႉၼူဝ်ႇလူဝ်ႇၵျီႇ ၶိုၼ်ႈယႂ်ႇ ၶိုတ်းၵၢပ်ႈၶိုတ်းပၢၼ် ထိုင်တႃႇၼႆႉယဝ်ႉ တၢင်းပဵၼ်ဢၼ်လႂ်ၵေႃႈယဝ်ႉ ဢမ်ႇထုၵ်ႇလီတႅပ်းတတ်းၵမ်းလဵဝ်ဝႃႈ ယူတ်းယႃဢမ်ႇလႆႈ။ ၵွပ်ႈၵႃႈဝႃႈ ၵူၼ်းႁဝ်းၼႆႉ ပႆႇႁႃႁၼ် လွၵ်းလၢႆးၵႄႈၶႆမၼ်းၵူၺ်းလႄႈ သိုပ်ႇပၼ်ႁႅင်းတူဝ်ၵဝ်ႇသေဢမ်ႇၵႃး သိုပ်ႇပၼ်ႁႅင်းၵူၼ်းတင်းၼမ်ၼင်ႇၼႆ။ ဢေႃႈၶႃႈ ၶေႃႈမုၼ်းၶၢဝ်ႇငၢဝ်းၼႆႉၵေႃႈ ၶႃႈလႆႈဢၢင်ႈဢိင်မႃးတီႈ ၶွင်ႇၶၢဝ်ႇပလၢႆႉထီႇဝီႇၶဝ် ႁၢႆးငၢၼ်းၼႄဝႆႉၼင်ႇၼႆၶႃႈ။ ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႇၶဝ် ငိၼ်းၶၢဝ်ႇၼႆႉ ႁၼ်ၶၢဝ်ႇၼႆႉ မီးတၢင်းႁၼ်ထိုင်ၸိူင်ႉႁိုဝ်ၵေႃႈ ယႃႇလိုမ်းပၼ်ဝႆႉတၢင်းႁၼ်ထိုင်သူၸဝ်ႈဝႆႉ တၢင်းတႂ်ႈဝီႇတီႇဢူဝ်ႇၼႆႉလႆႈၶႃႈ။ ဢၼ်ၼႆႉတႄႉၵေႃႈ ပေႃးၶႃႈလၢတ်ႈတီႈပွတ်းပွတ်း တီႈၵႅပ်ႈၵႅပ်ႈမၼ်းၶႃႈၼေႃႈ။ မိူၼ်ၸိူင်ႉ ပရၢႆးဢၼ်ႇ ၸွၼ်ႇသၼ်ႇၼႆႉၶႃႈၼေႃႈ မၼ်းၸၢႆးတႄႉၼႆႉ မိူဝ်ႈၵေႃႉလဵၵ်ႉၼၼ်ႉၶႃႈၼေႃႈ မၼ်းယၢမ်ႈၵိၼ်ၼမ်ႉဢတ်းလူမ်းဢႃႈ ၼမ်ႉဢၼ်မီးၸဵမ်း မီးၶႆမၼ်းၼမ်ၸိူဝ်းၼႆႉ ႁိုဝ်သင်ၼၼ်ႉၶႃႈၼေႃႈ။ တၢင်းၵိၼ်မီးၶႆမၼ်းၼမ်ၸိူဝ်းၼႆႉၼႆႉ ဝၢႆးသေမၼ်းၸၢႆးႁူႉဝႃႈ ၼမ်ႉၸိူဝ်းၼႆႉ မီးၽွၼ်းလီ တၢင်းၵိၼ်ၸိူဝ်းၼႆႉ မီးၽွၼ်းလီၼႆၵေႃႈ မၼ်းၸၢႆးဢမ်ႇၵိၼ်ၼႆႉ ႁဵတ်းၵၢၼ်ပၢႆးမၢၵ်ႈမီးမၼ်းၸၢႆးသေလႄႈၼႆႉ လုမ်းလႃးတူဝ်ၶိင်းပၢႆးယူႇလီမၼ်းၸၢႆးၼႆႉၶႃႈ။ တႄႇဝႃႈမၼ်းၸၢႆးၼႆႉ ဢႃႇယုဢသၢၵ်ႈလႆႈဝႃႈ လၢႆသိပ်းပီယဝ်ႉၶႃႈၼေႃႈ။ လႄႈ ႁၢင်ႈယင်းတိုၵ်ႉမိူၼ် ဢႃႇယုဢသၢၵ်ႈလႆႈ 20 ပၢႆၵူၺ်းၼႆႉ ၵူၼ်းတင်းၼမ်တင်းလၢႆတႄႉၵေႃႈ ဢွၼ်ၵၼ်ယုၵ်ႉယွင်ႈမၼ်းၸၢႆးၼႆႉၶႃႈၼေႃႈ။ ဢၼ်ၼႆႉတႄႉၵေႃႈ ယူႇတီႈၶွင်ႇၶၢဝ်ႇပလၢႆႉထီႇဝီႇၶဝ် ႁၢႆးငၢၼ်းၼႄဝႆႉၸိူင်ႉၼၼ်ၶႃႈၼေႃႈ။ ပေႃးၶႃႈမႃးတူၺ်းၵေႃႈ မိူၼ်ၸိူင်ႉၼၼ် ၼမ်ႉဢတ်းလူမ်းၼႆႉ မၼ်းၵေႃႈတေမီးၽွၼ်းလီႁၢင်ႈတႄႉတႄႉဝႃႈၼၼ်ႉၶႃႈၼေႃႈ။ ၼမ်ႉဢတ်းလူမ်းၶဝ် တၢင်းၵိၼ်မီးၶႆမၼ်းၶဝ်ၸိူဝ်းၼႆႉ ထၢတ်ႈၵိူဝ်ဝၢၼ်မၼ်းၼမ်ၼၼ်ႉၶႃႈၼေႃႈ။ ယွၼ်ႉၼၼ် ပေႃးၵိၼ်တႃႇသေႇမၼ်းလီ ပေႃးၵိၼ်ပဵၼ်ပွၵ်ႈပဵၼ်လႂ်တႄႉၵေႃႈ ႁဝ်းဝႃႈ မိူဝ်ႈတိုၼ်ႇမႃး တေၸႃႉတိုၼ်ႇၸိူဝ်းၼႆႉလႄႈသင်ၼႆႉ မၼ်းႁဵတ်းႁႂ်ႈတႃၼွၼ်းၸဵဝ်းၸိုၼ်ႈၸဵဝ်းၶႅၼ်းၼၼ်ႉၶႃႈၼေႃႈ။ မၼ်းၸႂ်ႈတႃၼွၼ်းၸဵဝ်းပေႇၸိူဝ်းၼၼ်ႉၶႃႈၼေႃႈ။ မၼ်းၸႂ်ႈၼမ်ႉဢတ်းလူမ်းၸိူဝ်းၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ၵိၼ်တႃႇသေႇတႄႉ မၼ်းၵေႃႈဢမ်ႇလီၼၼ်ႉၶႃႈၼေႃႈ။ ယွၼ်ႉၼၼ် ၵၢၼ်ႁၵ်ႉသႃပၢႆးယူႇလီၵၼ်ၽႂ်မၼ်းသေၵမ်းၶႃႈၼေႃႈ။ ႁဝ်းၶႃႈမႃးတူၺ်းၸွမ်း ပရၢႆးဢၼ်ႇ ၸွၼ်ႇသၼ်ႇၼႆႉၶႃႈၼေႃႈ။ မၼ်းၸၢႆးၼႆႉၼႆႉ လုမ်းလႃးပၢႆးယူႇလီမၼ်းၸၢႆးၼႆႉ 1 ပီလႂ်ၼႆႉ လၢႆလၢၼ်ႉတေႃႇလႃႇဢမေႇရိၵၢၼ်ႇၵမ်းလဵဝ်ၶႃႈၼေႃႈ။ ပဵၼ်ငိုၼ်းထႆးၵေႃႈ 65 လၢၼ်ႉဝၢတ်ႇ ငိုၼ်းထႆးၼႆႉ လႆႈဝႃႈလၢႆလၢၼ်ႉၶႃႈၼေႃႈ။ ဢူဝ်း လႆႈဝႃႈလုမ်းလႃးပၢႆးယူႇလီၸဝ်ႈၵဝ်ႇတႄႉတႄႉ လႆႈဝႃႈၵူဝ်တၢႆတႄႉတႄႉဝႃႈဝႃႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းမူတ်းတင်းသဵင်ႈၶႃႈ။